ပိူင်သွင်မဵဝ်းဝႃႈ။ မၢႆၼိုင်ႈၼၼ်ႉ ႁႃၼွၵ်ႈတူဝ်ဝႃႈ။ မၢႆၼိုင်ႈၼႆႉ ႁႃၵႃႈလႂ်ၵေႃႈ ႁႃၼွၵ်ႈတူဝ်။ မၢႆသွင်ၼႆႉ ႁႃၼႂ်းတူဝ်ၼႆႉ ဢၼ်ႁႃမီးလၢႆမဵဝ်း သွင်မဵဝ်း။ ၶုၼ်ၸၢႆးၶဝ်တင်းသဵင်ႈဢိူဝ်ႈဝႃႈ ဢၼ်ႁႃၼွၵ်ႈတူဝ်ၼၼ်ႉၼႆႉ မဵဝ်းၵႃႈဢၼ်ႁႃၼွၵ်ႈတူဝ်ၼၼ်ႉၼႆႉ ႁႃမိူဝ်ႈလႂ်ၵေႃႈ မၼ်းဢိမ်ႇတိူၵ်ႈလႆႈဝႃႈ။ ၸွင်ႇဢိမ်ႇၸွင်ႇတိူၵ်ႈလႆႈႁိုဝ်။ တိုၼ်းဝႃႈဢိမ်ႇတိူၵ်ႈလႆႈၼႆႉ တူၺ်းၶဝ် 30 ပီႈၼွင်ႉၼႆႉၼႆၵေႃႈ ၶဝ်ပဵၼ်ၵူၼ်းၼုမ်ႇၼႆႉ ၶဝ်သမ်ႉႁႃၼၢင်းယိင်းၼႆႉ ၽႅဝ်မႃးၸူးၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈဝႃႈ ဢၼ်ႁႃတၢင်းၼွၵ်ႈၼႆႉၼႆႉ မၼ်းဢမ်ႇၸႂ်ႈမဵဝ်းဢိမ်ႇမဵဝ်းတိူၵ်ႈလႆႈၼႆႉ ၼိုင်ႈလႆႈၼိုင်ႈၶႂ်ႈလႆႈ ႁႃယဝ်ႉၵေႃႈ မၼ်းဢမ်ႇယဝ်ႉသေပွၵ်ႈဝႃႈ။ ၸွင်ႇယဝ်ႉသေပွၵ်ႈႁိုဝ်။ ႁႃယဝ်ႉႁေလႆႈမႃးလူး ၸွင်ႇမၼ်းယဝ်ႉ။ ဢမ်ႇယဝ်ႉ။ ၼႂ်းၵႃႈႁႃတင်းမူတ်းတင်းသဵင်ႈၼႆႉၼႆႉ ဢၼ်ၼႆႉ မၼ်းပဵၼ်ၵၢၼ်သင်ၼႆႉ ဢၼ်ႁႃတၢင်းၼွၵ်ႈၼႆႉ ပဵၼ်ၵၢၼ်ပုထုၸိၼ်ႇဝႃႈ။ ဢၼ်ႁႃတၢင်းၼွၵ်ႈၼႆႉ ပဵၼ်ၵၢၼ်ၽႂ်ၵေႃႈ ၵၢၼ်ပုထုၸိၼ်ႇ။ ႁႃမႃးတၢင်းၼွၵ်ႈၼႆႉ ႁႃမႃးၶၢဝ်းယၢဝ်းသမ်ႇသရႃႇဝႃႈၼႆႉ ၶၢဝ်းယၢဝ်းသမ်ႇသရႃႇၼႆႉ ႁႃမႃးၵူႈၸူဝ်ႈၵူႈၸၢတ်ႈၼႆႉ ဢမ်ႇယဝ်ႉလႆႈသေပွၵ်ႈဝႃႈ။ ၸွင်ႇယဝ်ႉႁိုဝ်။ ဢမ်ႇယဝ်ႉ။ ပဵၼ်ၵူၼ်းၼႆႉၵေႃႈ ၵႃႈတေလႆႈႁႃၸီးၸိမ်ႇၵူၼ်းဢႃႉ တၢင်းယိပ်းတၢင်းတိုဝ်းၵူၼ်းၼၼ်ႉ ၵႃႈတေလႆႈႁႃတိၵ်းတိၵ်း။ ပဵၼ်သတ်းၼႆၵေႃႈ လႆႈႁႃတၢင်းၵိၼ်တၢင်းယႅမ်ႉသတ်း ၸီးၸိမ်ႇသတ်းၼၼ်ႉ လူဝ်ႇလႆႈႁႃ။ ၸွင်ႇမၼ်းယဝ်ႉလႆႈသေပွၵ်ႈ။ ဢမ်ႇယဝ်ႉလႆႈ။ ဢၼ်ၼႆႉ ပိူၼ်ႈႁွင်ႉၵၢၼ်ၽႂ်ၼႆ ႁွင်ႉဝႃႈၵၢၼ်ပုထုၸိၼ်ႇဝႃႈ။ ၵၢၼ်ၽႂ်ၵေႃႈ ၼႆႉပဵၼ်ၵၢၼ်ပုထုၸိၼ်ႇ ၶုၼ်ၸၢႆးၶဝ်တင်းသဵင်ႈဢိူဝ်ႈၼႆ။ ဢၼ်ၼႆႉၼႆႉ မၼ်းဢမ်ႇတိူၵ်ႈလႆႈ မၼ်းဢမ်ႇယဝ်ႉလႆႈ မၼ်းဢမ်ႇဝၢႆးလႆႈသေပွၵ်ႈ။ ႁႃမိူဝ်ႈလႂ်ၵေႃႈ ႁႂ်ႈပေႃးပဵင်းပေႃးၸႂ်ၼၼ်ႉ ဢမ်ႇမီးသေပွၵ်ႈဝႃႈ။ ၸွင်ႇမီး ဢမ်ႇမီး။ မိူၼ်ၼင်ႇတၵႃႇၶဝ် မူႇၸေႊၼႆႉ ၵႃႉၵႅင်ႇႁႃၵႅင်ႇ ႁႃလႆႈမႃးတၢၼ်ႇႁိုဝ်ၵေႃႈ ၵဝ်ပေႃးဝႃႈၼႆ ၸွင်ႇဝႃႈလႆႈသေပွၵ်ႈ။ ၵဝ်ဢမ်ႇႁႃထႅင်ႈသေပွၵ်ႈဢေႃႈ ပေႃးၵဝ်လႆႈမႃးၶႆႈၼႆ ၸွင်ႇဝႃႈသေပွၵ်ႈ။ ၼႆႉမၼ်းပဵၼ်သင်ၼႆ မၼ်းပဵၼ်ၵၢၼ်ပုထုၸိၼ်ႇ ဢၼ်ဢမ်ႇယဝ်ႉတူဝ်ႈလႆႈသေပွၵ်ႈဝႃႈ ၽြႃးပဵၼ်ၸဝ်ႈဝႃႈၼေႃႈ။ ၵမ်းၼႆႉ ၼႂ်းၵႃႈဝႃႈ ၶုၼ်ၸၢႆးၶဝ်တင်းသဵင်ႈဢိူဝ်ႈ ၼႂ်းၵႃႈ ဢၼ်ႁႃတင်းမူတ်းတင်းသဵင်ႈၼႆႉၼႆႉ ဢၼ်ႁႃၼၢင်းယိင်းၼၼ်ႉ ၸၼ်ႉတႅမ်ႇသေပိူၼ်ႈဢေႃႈ ဝႃႈၼႆ။ ဢၼ်ႁႃႁၢင်ႈၸၼ်ႉတႅမ်ႇသေပိူၼ်ႈၵေႃႈ ၼႆႉၽြႃးပဵၼ်ၸဝ်ႈ ႁေႃးပၼ်ၵူၼ်းၸၢႆးဢႃႈ ႁေႃးပၼ်ၵူၼ်းယိင်းဢႃႈ ႁေႃးပၼ်ၵူၼ်းယိင်း။ ၵွပ်ႈပိူဝ်ႈသင် ႁေႃးပၼ်ၵူၼ်းၸၢႆး ၵွပ်ႈပိူဝ်ႈသင် ၽြႃးပဵၼ်ၸဝ်ႈ သမ်ႉဝႃႈ ႁႃၼၢင်းယိင်းၼႆႉ ၸၼ်ႉတႅမ်ႇသေပိူၼ်ႈၼႆ။ ၼၢင်းယိင်းၼႆႉ ပေႃးတေဢဝ်ထၢတ်ႈတြႃးဝႃႈၼႆ မၼ်းပဵၼ်ဢၼ်သၢၼ်ၶတ်းထၢတ်ႈတြႃးၵူၼ်းၸၢႆး။ ၵမ်းၼႆႉ ဢၼ်သၢၼ်ၶတ်းထၢတ်ႈတြႃးၼၢင်းယိင်းၼၼ်ႉ သမ်ႉပဵၼ်သင်ၼႆ သမ်ႉပဵၼ်ၵူၼ်းၸၢႆးၼႆ။ ၼႆႉပဵၼ်ဝိသပႃႇၵဢႃႇယုင်ႇၼႆ ဢႃႇယုင်ႇဢၼ်မိူၼ်ၵၼ်ၼၼ်ႉ ၼေႃႈ မၼ်းမေႃၸၼ်ၵၼ်ႁႅင်းဢႃႈ။ ၽြႃးပဵၼ်ၸဝ်ႈၵေႃႈႁေႃးဝႃႈ ဢၼ်ၸၼ်ၸႂ်ၵူၼ်းၸၢႆး လိူဝ်သေၼၢင်းယိင်းၼၼ်ႉ ဢမ်ႇမီးသင်ဝႃႈ။ ဢၼ်ၸၼ်ၸႂ်ၵူၼ်းယိင်း လိူဝ်သေၵူၼ်းၸၢႆးၼၼ်ႉ ဢမ်ႇမီးသင်ဝႃႈ။ သဵင်ၵူၼ်းၸၢႆးၼၼ်ႉ ၸၼ်ၸႂ်ၼၢင်းယိင်းသေပိူၼ်ႈယဝ်ႉ။ သဵင်ၼၢင်းယိင်းၼႆႉ ၸၼ်ၸႂ်ၵူၼ်းၸၢႆးသေပိူၼ်ႈယဝ်ႉ ၼႆ ၽြႃးပဵၼ်ၸဝ်ႈတိုၼ်းႁေႃးၼႆ။ ဢၼ်ၸၼ်ၸႂ်ၼႆႉ ၼႆႉ ဢၼ်ႁႃဢႃႇယုင်ႇၵႃႇမၵုင်ႇၵႃႈ ပေႃးဢဝ်ၽြႃးပဵၼ်ၸဝ်ႈဝႃႈ ၼႆႉ ၽြႃးပဵၼ်ၸဝ်ႈႁေႃးပၼ်ၵူၼ်းၸၢႆးလႄႈ ၽြႃးပဵၼ်ၸဝ်ႈၸင်ႇဝႃႈ ၼၢင်းယိင်း ၼၢင်းယိင်းၼႆႉ ပဵၼ်သင် ပဵၼ်ဝတ်ႉထု ဢႃႇယုင်ႇၵႃႇမၵုင်ႇ။ သင်ဝႃႈပဵၼ်ပုၼ်ႈတႃႇၼၢင်းယိင်းၼႆၵေႃႈ ၵူၼ်းၸၢႆးၼႆႉ ပဵၼ်ဝတ်ႉထုဢႃႇယုင်ႇၵႃႇမၵုင်ႇၼႆ ၽြႃးပဵၼ်ၸဝ်ႈဝႃႈ သူၸၢႆးၶဝ်တင်းသဵင်ႈဢိူဝ်ႈၼႆ ဢၼ်ႁႃၼွၵ်ႈတူဝ် ဢၼ်ဝႃႈၼၼ်ႉ မၼ်းဢမ်ႇယဝ်ႉဢမ်ႇတူဝ်ႈလႆႈသေပွၵ်ႈ။ ၵွပ်ႈပိူဝ်ႈၸိူင်ႉၼႆ သူတင်းမူတ်းတင်းသဵင်ႈၼႆႉ ဢမ်ႇထုၵ်ႇလီႁႃတူၺ်းၶိုၼ်းၼႂ်းတူဝ်ၸဝ်ႈၵဝ်ႇႁႃႉ ဝႃႈၸိူင်ႉၼႆဝႃႈၼႆ။ ၽြႃးပဵၼ်ၸဝ်ႈ ၸႂ်ႉၶဝ်ႁႃၶိုၼ်း ၼွၵ်ႈတူဝ်ႁႃႉ ၼႂ်းတူဝ်ႁႃႉ ႁႃတူၺ်းၼႂ်းတူဝ်။ ၽြႃးပဵၼ်ၸဝ်ႈဝႃႈ ဢၼ်ႁႃၼွၵ်ႈတူဝ် မိူၼ်ၼင်ႇဝႃႈ ၸိူဝ်းသူႁႃၼၢင်းယိင်း ဢၼ်ဝႃႈၼၼ်ႉၼႆ မၼ်းပဵၼ်ၸိူင်ႉၼင်ႇႁိုဝ်ၼႆ မႃႇယႃႇသေႇဝႃႇ မႃႇယႃႇသေႇသႃႇ မရိသိဝ သေႃးၵေႃးရေႃးၵေႃး သုပတဝေႃး ၶရႃႇသပၼ်ႇတၼႃႇသေႇသႃႇ သေႃး ၼရေႇသု ၼရႃႇထမ်ႇမေႃး ၼႆ ၽြႃးပဵၼ်ၸဝ်ႈႁေႃးဝႃႈၸိူင်ႉၼႆ။ မႃႇယႃႇၼႆႉ ဢၼ်သူႁႃယူႇ ၼၢင်းယိင်းဢၼ်ဝႃႈၼၼ်ႉ ပရိယေႇမႃႇယႃႇ မၼ်းၵေႃႈၼမ်တႄႉတႄႉဝႃႈၼႆ။ ပရိယေႇမႃႇယႃႇ ၸွင်ႇၼမ်ၼမ်။ ၼႆႉ သင်ဝႃႈပဵၼ်ၼၢင်းယိင်းၼႆၵေႃႈ ဢၼ်ပဵၼ်ၵူၼ်းၸၢႆးၼႆႉ ဝတ်ႉထုဢႃႇယုင်ႇၵႃႇမၵုင်ႇ ၵူၼ်းၸၢႆးၼႆႉ ပရိယေႇမႃႇယႃႇ မၼ်းၵေႃႈၼမ်တႄႉတႄႉၼေႃႈ။ ဢၼ်ၸိုဝ်ႈၵေႃႈ ႁဵတ်းပဵၼ်ဢၼ်ၸိုဝ်ႈဢၼ်ၸႂ်ႈ ၶုၼ်ၸၢႆးၶဝ် မၼ်းမိူၼ်ၸိူင်ႉႁိုဝ်ၼႆ မိူၼ်ၼင်ႇမေႃၽၢမ်းတႃယဝ်ႉဝႃႈ။ မိူၼ်သင်ၵေႃႈ မိူၼ်မေႃၽၢမ်းတႃၼၼ်ႉ ဢၼ်မီးၵေႃႈ ႁဵတ်းပႅတ်ႈႁၢင်ႈ သင်ႁၢင်ႈမီးဝႃႈၼႆ။ ဢၼ်မီးတႄႉၵေႃႈ သမ်ႉမေႃၽၢမ်းတႃႁေ မိူၼ်ၼင်ႇဢမ်ႇမီးၼႆၼႆ။ တုၵ်ႉၶၵေႃႈ သမ်ႉပႅတ်ႈလၢမ်းတႃႁေ မိူၼ်ၼင်ႇတုၵ်ႉၶၼႆၵေႃႈ မၼ်းမေႃၽၢၼ်ႇပျႃးပၼ်ၵူႈမဵဝ်းမဵဝ်းဝႃႈ ၼေႃႈ။ သမ်ႉထႅင်ႈ မရီႇၸီႇဝၼႆ မိူၼ်ၼင်ႇႁိုဝ်ၼႆ မိူၼ်ၼင်ႇဢၢႆၵွၼ်းလွႆဝႃႈၼႆ။ ဢၢႆၵွၼ်းသင်ၼေႃႈ၊ ဢၢႆၵွၼ်းလွႆၼႆႉ ပေႃးဝႃႈႁဝ်းၵႂႃႇၼႂ်းလႅတ်ႇမႆႈတႅင်ႇတႅင်ႇ ႁဝ်းၵႂႃႇၸွမ်းလွႆဢၼ်မီးတူၼ်ႈမႆႉၼၼ်ႉၼႆႉ ႁဝ်းတူၺ်းၵႂႃႇၼိူဝ်ၽိဝ် ၼိူဝ်လွႆ ဢၼ်ယၢၼ်ၼႆႉ မွၵ်ႈၶိုၼ်ႈ 1 ဝႃးၸိူဝ်းၼႆႉ တီႈဢမ်ႇပေႃးၸမ်ဢမ်ႇပေႃးၵႆ ႁဝ်းတူၺ်းၵႂႃႇၼၼ်ႉ ၸွင်ႇမၼ်းပဵၼ်ဢၢႆႁေ တူင်ႉတူင်ႉၼိုင်ၼိုင်ဝႆႉ ၸွင်ႇပဵၼ်ဢၢႆလိၼ်ၵႃႈ ၸွင်ႇပဵၼ်။ ၵူၼ်းဢၼ်မီးတႃ ၶႅမ်ႉၶႅမ်ႉလႅပ်ႈလႅပ်ႈ မီးတႃၺၢၼ်ႇၼၼ်ႉ ၵူၼ်းဢၼ်မဝ်းမိင်းယူႇၼၼ်ႉၼႆႉ ႁၼ်ဢၢႆလိၼ်ဢၢႆၵွၼ်းဢၼ်ၸိူင်ႉၼၼ်ၼႆႉ သမ်ႉထၢင်ႇဝႃႈပဵၼ်ၼမ်ႉဢႃႈ၊ သမ်ႉထၢင်ႇပဵၼ်သင်ၵေႃႈ သမ်ႉထၢင်ႇပဵၼ်ၼမ်ႉႁေ ၸဝ်ႈၵဝ်ႇၵေႃႈ သမ်ႉလုၵ်ႉၶၢဝ်းယၢဝ်း ပႆမႃးႁိူဝ်ႉႁိူဝ်ႉမွႆႈမွႆႈ ယဝ်ႉၵေႃႈ သမ်ႉထၢင်ႇဝႃႈၼၼ်ႉပဵၼ်ၼမ်ႉၼႆ။ ပေႃးႁၼ် ပေႃးၵႂႃႇတူၺ်းၸမ်ၸမ်ၼႆ သမ်ႉႁၼ်၊ ပေႃးယူႇၵႆၵႆတူၺ်းၼႆ သမ်ႉတူင်ႉယၢပ်ႇယၢပ်ႇ သမ်ႉထၢင်ႇႁိူဝ်ႉပဵၼ်ၽိဝ်ၼမ်ႉတူင်ႉၼႆ ဢႅၼ်ႇႁေ ၵႂႃႇၶႃတိၵ်းတိၵ်း ၵႂႃႇႁႃတိၵ်းတိၵ်းၼႆၵေႃႈ လႆႈတၢင်းႁိူဝ်ႉၵူၺ်းဢေႃႈ ၼႆဝႃႈ။ ဝတ်ႉထု ဢႃႇယုင်ႇ ၵႃႇမၵုင်ႇ ၼၢင်းယိင်းၼႆၵေႃႈ မၼ်းမိူၼ်ၼၼ်ဢေႃႈ ၼႆဝႃႈ။ လႆႈတၢင်းႁိူဝ်ႉၸႂ်ၵူၺ်းဢေႃႈ ၼႆ။ ၼႆႉ လိူဝ်သေၼႆႉ ဢမ်ႇၵႃး သေႃးၵေႃႈဝႃႈ သမ်ႉလႆႈပဵၼ်ၸႂ်မႆႈဝႃႈၼႆ။ ၸွင်ႇမႆႈ မႆႈ မႆႈ။ ပဵၼ်ၼင်ႇၶဝ်ၶုၼ်ၸၢႆး 30 ပီႈၼွင်ႉၼႆႉ ယၢမ်းလဵဝ် ၶဝ်မႆႈၸႂ်ၵွပ်ႈၽႂ်ၼႆ ၸွင်ႇၶဝ်မႆႈၸႂ်ၵွပ်ႈမႄႈမွၵ်ႇယႃႈၼႆႉဢႃႈ။ မႄႈမွၵ်ႇယႃႈၼႆႉ ဢႅမ်ႇဢဝ်ၶူဝ်းၶဝ်ၵႂႃႇၼႆ ၶဝ်ၵေႃႈမႆႈၸႂ်ၸွမ်းႁေ လႆႈႁႃၼႃႇ ၼေႃႈ။ ထၢင်ႇဝႃႈမၼ်းတေမီးၵႃႈလႂ်ၼႆ သွၵ်ႈႁႃတူၺ်းၵူႈတီႈၵူႈတၢင်း ၸွင်ႇၶဝ်ႁၼ်ၸေႃႇ ဢမ်ႇႁၼ်ၸေႃႇ။ ၶဝ်ၵေႃႈၵႂႃႇၵႂႃႇမႃးမႃး ဢႅၼ်ႇဢႅၼ်ႇလႅၼ်ႈလႅၼ်ႈၼႆ ၶဝ်ၵေႃႈႁိူဝ်ႉမွႆႈမႃးၼႆၵေႃႈမႄႈ လွင်ႈၶူဝ်းၶဝ်တေသုမ်းၵႂႃႇၼၼ်ႉၼႆၵေႃႈ ၸွင်ႇၶဝ်မႆႈၸႂ် မႆႈၸႂ် မႆႈၸႂ်။ ၸင်ႇဝႃႈ ဢၼ်ပဵၼ်ဢႃႇယုင်ႇၵႃႇမၵုင်ႇၼႆႉ မၼ်းပဵၼ်လွင်ႈတၢင်းမႆႈၸႂ်ၼႅင်ၸႂ်ဝႃႈၼႆ။ ၶုၼ်ၸၢႆးၶဝ်လူဝ်ႇပွင်ႇၸႂ်ဢေႃႈဝႃႈၼႆ။ ရေႃးၵေႃးၸ သမ်ႉပဵၼ်တီႈယေႃးၵႃႇသဝ်းထၢင်ႇဝႃႈ ပေႃးႁႅင်း မူၼ်ႈမၼ်းၸွမ်းၼႃႇ ဢႃႇယုင်ႇၵႃႇမၵုင်ႇၸိူဝ်းၼႆႉၼႆႉ ၶဝ်ၶုၼ်ၸၢႆးၼႆႉ ၶဝ်မႃးမူၼ်ႈမၼ်းၸွမ်း ၼႂ်းထိူၼ်ႇၸိူဝ်းၼႆႉၼႃႇ တင်းမေးၽႂ်မေးမၼ်းၼႆႉ သမ်ႉၸၢင်ႈလႆႈႁၢင်ႈၼႆႉ ပေႃးဝႃႈပဵၼ်ၸႂ်မႆႈမႃးၼႆၵေႃႈ ၼႆႉ ပွၵ်ႈလႂ်ပွၵ်ႈလႂ်ၵေႃႈ ႁဝ်းဢမ်ႇတမ်းၸႂ် ဝႃႈၼႆၸိုင် ၸႂ်ႁဝ်းၼႆႉ မႆႈမႃးဝၼ်းဝၼ်းၶိုၼ်းၶိုၼ်း လိူတ်ႇမႃးဝၼ်းဝၼ်းၶိုၼ်းၶိုၼ်းၼႆ ၸွင်ႇတေဢမ်ႇၸၢင်ႈပဵၼ်လူမ်းႁူဝ်ၸႂ်ဢႃႈ။ ၸၢင်ႈပဵၼ်မႃးၼႆ သေႃးၵေႃးယဝ်ႉ ဢမ်ႇၵႃး ရေႃးၵေႃးၼႆ ယေႃးၵႃႇၵေႃႈ ၸၢင်ႈပဵၼ်မႃးၼႆ မၼ်းပဵၼ်ငဝ်ႈတႄႇယေႃးၵႃႇယဝ်ႉဝႃႈ။ ဝတ်ႉထု ဢႃႇယုင်ႇ ၵႃႇမၵုင်ႇ ၼၢင်းယိင်းၼႆႉၼႆ သင်ပဵၼ်ၼၢင်းယိင်းထွမ်ႇၵေႃႈ ဢၼ်ပဵၼ်ၵူၼ်းၸၢႆးၼႆႉ မၼ်းပဵၼ်ငဝ်ႈတႄႇယေႃးၵႃႇ တင်းမူတ်းတင်းသဵင်ႈယဝ်ႉဝႃႈ။ သမ်ႉ ဢုပတ်ႉတဝေႃး ဝႃႈၼႆ ပေႃးဝႃႈပဵၼ် ၶိူင်ႈၶူဝ်း ၵႃႇမၵုင်ႇ ဢႃႇယုင်ႇၼႆႉၼႆ ၶုၼ်ၵေႃႈၶႂ်ႈလႆႈ၊ ၵူၼ်းႁၢႆႉၵူၼ်းၸူၼ်ၵေႃႈ ၸွင်ႇၶႂ်ႈလႆႈ ဢမ်ႇၶႂ်ႈလႆႈ။ ၵူၼ်းႁၢႆႉၵူၼ်းၸူၼ်ၵေႃႈ ၶႂ်ႈလႆႈၼႆ ၼၼ်ႉ ပိူၼ်ႈၸၢင်ႈသမ်ႉမႃးႁိမ်ႁဝ်း ၸိင်းႁဝ်းၼႆ ၸၢင်ႈမႃးပေႃႉထုပ်ႉၶႃႈမိပ်ႇႁဝ်းၼႆ ၼၼ်ႉၵေႃႈ သမ်ႉၸၢင်ႈၺႃးၽေးဝႃႈၼႆ။ သမ်ႉထႅင်ႈဢၼ်ၼိုင်ႈ ၶရႃႇၸၼႆ ၼႆႉ ၶရႃႇၼႆႉ ပွင်ႇဝႃႈႁင်ၼႆ ဢိင်ပိုင်ႈလူၺ်ႈ ဢႃႇယုင်ႇၵႃႇမၵုင်ႇၼႆႉ ဢိင်ပိုင်ႈလူၺ်ႈၼၢင်းမေးႁဝ်းၼႆႉသေ ဢိင်ပိုင်ႈလူၺ်ႈၼၢင်းယိင်းၼႆႉသေ ဢိင်ပိုင်ႈလူၺ်ႈၵူၼ်းၸၢႆးၼႆႉသေ ၶရႃႇၸၼႆႉ သမ်ႉၸၢင်ႈ ၸႂ်ႁၢႆႉၸႂ်ၵျၢမ်းဝႃႈၼႆ ၸွင်ႇပဵၼ် ပဵၼ် ပဵၼ်။ ပေႃးပိူၼ်ႈမႃးတိူဝ်ႉ မေးႁဝ်းပေႃးၼႆၸိုင် ၸွင်ႇႁဝ်းဢမ်ႇၸႂ်ႁၢႆႉဢဝ်ႁိုဝ်။ ၶႂ်ႈထွတ်ႇလႅဝ်းႁေ သၢင်ႈပႅတ်ႈၵမ်းလဵဝ် ၸွင်ႇပဵၼ် ပဵၼ်။ မၼ်းပဵၼ်ၼၼ်ၼေႃႈ ပိူၼ်ႈမႃးတိူဝ်ႉ ၸဝ်ႈတိူဝ်ႉၽူဝ်ႁဝ်းၼႆၵေႃႈ ဢၼ်ႁဝ်းၼႆႉတႄႉ မၼ်းပဵၼ်မႃး ၸႂ်ႁၢႆႉၸႂ်ၵျၢမ်းမႃးၵမ်းလဵဝ်၊ သဵင်လၢတ်ႈၵေႃႈ မၼ်းတိုၼ်းၵျၢမ်းမႃးၵမ်းလဵဝ်ၼႆၼႆႉ ၽြႃးပဵၼ်ၸဝ်ႈႁေႃး တၢင်းၽိတ်းၵႃႇမၵုင်ႇဢႃႇယုင်ႇ ပၼ်ၶုၼ်ၸၢႆးၸိူဝ်းၼႆႉ။ သမ်ႉပၼ်ႇတၼႃႇ ပၼ်ႇတၼႃႇၼႆႉ မၼ်းသမ်ႉမိူၼ်ၼႅင်ႈဝႃႈၼႆ၊ မိူၼ်သင်ၼေႃႈ၊ မိူၼ်ၼင်ႇၼႅင်ႈၼၼ်ႉၼေႃႈ၊ ၼူၵ်ႉဝႃႈ ပႃဝႃႈ ဢၼ်ၵႂႃႇၶမ်ၽႅဝ်ၼႂ်းၼႅင်ႈၼၼ်ႉၼႆႉ ၸွင်ႇမၼ်းဢွၵ်ႇလႆႈငၢႆႈငၢႆႈ၊ ဢွၵ်ႇလႆႈငၢႆႈငၢႆႈ။ ပေႃးဝႃႈလႆႈၸပ်းတိတ်းယဝ်ႉၼႆၵေႃႈ တႃႇတေပၢႆႈၽၢတ်ႇယၢၼ်ၼၼ်ႉၼႆႉ မၼ်းပဵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ် ၼႆႉပဵၼ်ၵၢၼ်ၽႂ် ဢၼ်ႁႃမဵဝ်းၼႆႉၼႆႉၼႆႉ ပဵၼ်ၵၢၼ်ပုထုၸိၼ်ႇ၊ ပဵၼ်ၵၢၼ်ၽႂ်ၵေႃႈ ၶုၼ်ၸၢႆးၶဝ်တင်းသဵင်ႈ ၸၢမ်းဝႃႈ ၶႂ်ႈပဵၼ် ပုၵ်ႉၵူဝ်ႇထွတ်ႈမျၢတ်ႈ ပေႃးဝႃႈၼႆၸိုင်ဝႃႈ လွင်ႈလူၺ်ႈဢႃႇယုင်ႇၵႃႇမၵုင်ႇလႄႈ လွင်ႈလူၺ်ႈယူႇသဝ်း ႁူမ်ႈလူၺ်ႈၼၢင်းယိင်းၸိူဝ်းၼၼ်ႉၼႆႉ ပိူၼ်ႈလူဝ်ႇလႆႈၽၢတ်ႇယၢၼ်ၼႆႉ ၼႆႉပဵၼ်ၵၢၼ်ၽႂ်ၼႆႉ ၼႆႉပဵၼ်ၵၢၼ်ၵူၼ်းဢၼ်မီးၺၢၼ်ႇတၢင်းႁူႉၶဝ်ၼႆႉဝႃႈ ၼရေႇသု ဝႃႈၵူၼ်းဢၼ်မီးၺၢၼ်ႇတၢင်းႁူႉၼၼ်ႉၼႃႇ ၼရႃႇထမ်ႇမေႃးၼႆႉ ၼႆႉ ႁဝ်းလူဝ်ႇလႆႈပၢႆႈၽၢတ်ႇယၢၼ် လွင်ႈၸိူဝ်းၼႆႉၼႆႉ ပေႃးဝႃႈၸိုင်ၼႆႉ လွင်ႈလူၺ်ႈတၢင်းမႆႈတၢင်းၶီၵေႃႈ မၼ်းတေဢမ်ႇမီးယဝ်ႉၼႆႉ ၽြႃးပဵၼ်ၸဝ်ႈႁေႃးတြႃးပၼ်ၶဝ်ၸိူဝ်းၼႆႉၵႂႃႇၼႆႉ ၶဝ်ၵေႃႈတူဝ်ထူပ်းမႃးတႄႉၼႃႇ ၶဝ်ၵေႃႈသွၵ်ႈႁႃၼၢင်းယိင်းၵေႃႉၼႆႉၼႆႉ မၼ်းဢမ်ႇႁၼ်ၼႆႉ ၶဝ်ၵေႃႈႁိူဝ်ႉၸႂ်ႁေ ပဵၼ်တၢင်းမႆႈၸႂ်ႁေၼႆႉ တၢင်းဢၼ်ၽြႃးပဵၼ်ၸဝ်ႈႁေႃးၼၼ်ႉ ၸွင်ႇမၼ်းငၢမ်ႇမႅၼ်ႈၶဝ် ဢမ်ႇငၢမ်ႇမႅၼ်ႈၶဝ်။ ဝႃႈငၢမ်ႇမႅၼ်ႈၶဝ်ၼႆၵေႃႈ ၽြႃးပဵၼ်ၸဝ်ႈသိုပ်ႇႁေႃးတြႃးသဵတ်ႈၸႃႇၵႂႃႇၼႆႉ ဢၼ်ၶဝ် 30 ပီႈၼွင်ႉၼႆႉၼႆၵေႃႈ ၵမ်ႈၽွင်ႈၵေႃႈပဵၼ်သေႃးတႃႇပၢၼ်ႇ ၵမ်ႈၽွင်ႈၵေႃႈပဵၼ်သၵတႃႇၵၢမ်ႇ ၵမ်ႈၽွင်ႈၵေႃႈပဵၼ်ဢၼႃႇၵၢမ်ႇၵႂႃႇ ဝႃႈၼႆ။ ၼႆႉၶဝ်ႁႃသင်ၼႆ ၶိုၼ်းႁႃၶိုၼ်းၼႂ်းတူဝ်ႁဝ်း ဝႃႈၼႆ။ ပေႃးဝႃႈၶႂ်ႈႁၼ်တြႃးၼႆလႄႈ ၶုၼ်ၸၢႆးၶဝ် လူဝ်ႇလႆႈႁႃၶိုၼ်းၼႂ်းတူဝ်ႁဝ်းၼႆဝႃႈ။ ၵႂႃႇႁႃတၢင်းၼွၵ်ႈၼၼ်ႉ တြႃးၼႆ ၸွင်ႇမၼ်းတေၸၢင်ႈႁၼ် ဢမ်ႇႁၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ် ၵႂၢမ်းႁဝ်းဝႃႈၸိူင်ႉႁိုဝ် ႁႃတြႃးၺႃးၼႂ်းတူဝ်ဝႃႈ။ ႁႃတြႃးၼၼ်ႉ တေၺႃးၼႂ်းလႂ် ၺႃးၼႂ်းတူဝ်။ ၼႆႉ ယေႃးၵီႇႁဝ်းၶဝ် ဢွၼ်ၵၼ်ၼႆႉ မႃးၶဝ်ႈၵၢၼ်ဝိပသ်သၼႃႇတြႃးၼႆႉၼႆႉ ႁဝ်းမႃးႁႃတြႃးၼၼ်ႉ ႁဝ်းတေလႆႈႁႃၼွၵ်ႈတူဝ်ႁႃႉ တေလႆႈႁႃၼႂ်းတူဝ်ႁဝ်းႁႃႉ။ ႁဝ်းလူဝ်ႇလႆႈႁႃၼႂ်းတူဝ်။ တြႃးႁဝ်းမိူဝ်ႈၼႆႉ ႁဝ်းသႂ်ႇႁူဝ်ၶေႃႈမၼ်းဝႆႉဝႃႈ ႁႃၼႆၼၼ်ႉ ႁဝ်းလူဝ်ႇလႆႈႁႃၶိုၼ်းၼႂ်းတူဝ်ႁဝ်း။ ပေႃးႁႃၶိုၼ်းၼႂ်းတူဝ်ႁဝ်းၼႆ ႁဝ်းတေႁူႉႁၼ်သင် ၸွမ်းၼင်ႇဝႃႈ ၽြႃးပဵၼ်ၸဝ်ႈႁေႃးဝႆႉဝႃႈ ဢေႃႈ တူဝ်ႁဝ်းၼႆႉ မၼ်းဢမ်ႇၵိုမ်း မၼ်းပဵၼ်တူဝ်တုၵ်ႉၶလူင်ႁွႆးၼႆ။ ပေႃးဝႃႈႁဝ်းမႃးၼင်ႈယၵ်ႉႁိုင်ႁိုင် ဢမ်ႇတူင်ႉၼိုင်တူၺ်း ပေႃးဝႃႈၼႆၸိုင် ဢေႃႈ တူဝ်ႁဝ်းၼႆႉၵေႃႈ မၼ်းပဵၼ်တူဝ်လႅၵ်ႈလၢႆႈ၊ ၸႂ်ႁဝ်းၼႆႉၵေႃႈ မၼ်းပဵၼ်ၸႂ်လႅၵ်ႈလၢႆႈၼႆ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆ။ ဢေႃႈ လွင်ႈဝႃႈ ၽြႃးပဵၼ်ၸဝ်ႈႁေႃးဝႃႈ ဢၼ်ႁႃၼႆႉ မီးသွင်မဵဝ်းၼႆ ႁဝ်းလူဝ်ႇလႆႈႁႃၼႂ်းတူဝ်ႁဝ်းၼႆ။ ပေႃးဝႃႈႁဝ်းႁႃၼႂ်းတူဝ်ႁဝ်းၼႆ ႁဝ်းတေႁၼ်ၸေႃႈဢၼ်မၢၼ်ႇမႅၼ်ႈမၼ်းၼႆ ႁဝ်းတေႁူႉၸွမ်းတြႃးၽြႃးပဵၼ်ၸဝ်ႈၵႂႃႇၼၼ်ႉၼႆ ႁဝ်းတေပဵၼ် သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇၵႂႃႇၼႆ။ ၸိူဝ်းၶဝ် 30 ပီႈၼွင်ႉၼႆႉၵေႃႈ ၽြႃးပဵၼ်ၸဝ်ႈမႃးလႅၵ်ႈလၢႆႈပၼ် ဢၼ်ၶဝ်ႁႃၼၼ်ႉၼႃႇ။ မိူဝ်ႈၸဝ်ႉၸဝ်ႉၼႆႉ ၶဝ်ႁႃၼွၵ်ႈတူဝ်ဢႃႈ ႁႃၼႂ်းတူဝ်ဢႃႈ။ ႁႃၼွၵ်ႈတူဝ် ႁႃသွၵ်ႈၼွၵ်ႈတူဝ်ၼၼ်ႉ ၸွင်ႇမၼ်းလႆႈယၢပ်ႇၸႂ် ဢမ်ႇလႆႈယၢပ်ႇၸႂ်။ မိူၼ်ၸိူင်ႉတၵႃႇၶဝ် သွၵ်ႈႁႃမႃးၼွၵ်ႈတူဝ်ၼႆႉ ၵူႈၸိူဝ်ႉၵူႈမဵဝ်းၼၼ်ႉ ဢၼ်လႆႈယၢပ်ႇၵေႃႈမီး ဢၼ်လႆႈႁိူဝ်ႉၵေႃႈမီး ဢၼ်လႆႈမွႆႈၵေႃႈမီး ၼႆႉ ႁဝ်းထူပ်းမႃးတင်းၼမ်ယဝ်ႉၼေႃႈ။ ႁဝ်းၵေႃႈဢမ်ႇပေႃးပိူင်ႈၵၼ်တင်း ၶုၼ်ၸၢႆး 30 ပီႈၼွင်ႉၼႆႉၼႆ။ ၵမ်းလိုၼ်းသုတ်းမႃး တေလႆႈၶိုၼ်းမႃးႁႃၵႃႈလႂ်ၼႆ ၽြႃးပဵၼ်ၸဝ်ႈသင်ႇသွၼ်ဢွၼ်လီၶဝ်ဝႃႈ လူဝ်ႇလႆႈႁႃၼႂ်းတူဝ်ဢႃႈ၊ တေလႆႈႁႃၼွၵ်ႈတူဝ်ဢႃႈ ၼႂ်းတူဝ်ဢႃႈ။ ပေႃးႁဝ်းမႃးႁႃတူၺ်းၼႂ်းတူဝ်ႁဝ်းၼႆ ႁဝ်းတေႁၼ်သင် လွင်ႈဝႃႈတူဝ်ႁဝ်းၼႆႉ မၼ်းပဵၼ်တူဝ် မၼ်ႈၵိုမ်း တူဝ်ဢၼိၵ်ႉၸ တူဝ်တုၵ်ႉၶ တူဝ်ဢၼတ်ႉတၼႆႉ ႁဝ်းတေႁူႉပွင်ႇၸႅင်ႈလႅင်းၸႂ်မႃးၼႆၼႆႉ ၶၢဝ်းယၢမ်းႁဝ်း ႁဝ်းတေမႃးႁႃၼႂ်းတူဝ်ႁဝ်းၼႆႉ ၶၢဝ်းယၢမ်းလၢႆဝၼ်းၵေႃႈ 15 ဝၼ်း ၸွင်ႇတေဢၢၼ်းယူႇတဵမ်တဵမ် 15 ဝၼ်းၼေႃႈ။ ၸိူဝ်းဢမ်ႇတၵ်ႉသဵင်ၸိူဝ်းၼၼ်ႉလႃႇ ၶႅမ်ႉဢၢၼ်းတဵမ်ယူႇ ၵမ်ႈၽွင်ႈဝႃႈၶႂ်ႈလၵ်ႉမိူဝ်းဢဝ်ယူႇ ႁႃႉ တိုၵ်ႉၶႃႈမီးဝၼ်းၵူၺ်းမႃး ဝၼ်းၵူၺ်း ပေႃးတၼ်းၵိၼ်ၶႆႈၵေႃႈဝႃႈၼႆၼေႃႈ။ ယႃႇပေႁဵတ်းၼႃႇ ယႃႇပေႁဵတ်း ယႃႇပေမႃးယွၼ်းမိူဝ်း ႁဝ်းဢမ်ႇပၼ်မိူဝ်းႁေၵေႃႈၼႆ ၵူၼ်းတေၺႃးတြႃးၵေႃႈ တေၼမ်မူတ်းၼႆၼႃႇ။ ၼႆႉ ႁဝ်းမႃးႁဵတ်းၵၢၼ်တြႃးၼႆႉ ၸိူဝ်းၶဝ် 30 ပီႈၼွင်ႉၼႆႉ ၼႆႉၵေႃႈ ၶဝ်ၵေႃႈ ႁူႉႁၼ်တၢင်းၽိတ်း ဢႃႇယုင်ႇၵႃႇမၵုင်ႇ ဢၼ်ၶဝ်လႆႈႁိူဝ်ႉမွႆႈမႃးၼၼ်ႉၼႃႇ။ ၽြႃးပဵၼ်ၸဝ်ႈ ဢဝ်တြႃးႁေမႃးယႃယဵၼ်ပၼ်ၶဝ်ၸဝ်ႈၼႆႉ ၶဝ် 30 ပီႈၼွင်ႉၼႆႉ ၸင်ႇဝႃႈ ဢေႃႈ ၸဝ်ႈ တီႈၶႃႈတြႃးၸဝ်ႈၼႆႉ ၵတ်းၸိုၼ်ႈယဵၼ်ၸႂ်တႄႉၼႆႉ ၶဝ်ၸင်ႇယွၼ်းပဵၼ်တပႄးၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ ႁွင်ႉ ဢေးႁိ ၽိၵ်ႉၶု မႃးလႄႈ ရႁၢၼ်းၶဝ် ၼႆၵေႃႈ ၶဝ်ဢမ်ႇတၵ်းလႆႈထႃႁူဝ်သင် ယဝ်ႉၵေႃႈ ပဵၼ်ၼုင်ႈမႆသၢင်ႇၵၢၼ်း ပဵၼ်ႁူဝ်လွမ်ႉ ပဵၼ်ၼုင်ႈမႆသၢင်ႇၵၢၼ်း ပဵၼ်ၸဝ်ႈရႁၢၼ်းၵႂႃႇတင်း 30 ပီႈၼွင်ႉၼၼ်ႉလႄႈ။ ၼႆႉယွၼ်ႉပိူဝ်ႈသင် ၼႆႉယွၼ်ႉပိူဝ်ႈႁႃၼႂ်းတူဝ်ၵႂႃႇ။ ဢၼ်ၶဝ် 30 ပီႈၼွင်ႉၼႆႉ ဝၢႆးမႃးၵေႃႈ ၵဵဝ်ႇၵပ်းလူၺ်ႈတြႃးၵထိၼ်ႇၼၼ်ႉၼႆႉၵေႃႈ ပဵၼ်လူၺ်ႈၶဝ် 30 ပီႈၼွင်ႉၼႆႉ။ ယွၼ်ႉပိူဝ်ႈသင်ၼႆ ၶဝ်ၸဝ်ႈႁပ်ႉဢဝ်ထုတၢင်ႇ ဢၵျၢင်ႉတြႃး 13 ပိူင်ၼၼ်ႉၼႆႉၵေႃႈ ၶဝ်ၸဝ်ႈ 30 ပီႈၼွင်ႉၼႆႉၼႆႉ တိုဝ်းၵမ်ၸွမ်းဢႃႈ။ ယွၼ်ႉပိူဝ်ႈသၢင်ႇၵၢၼ်းၸဝ်ႈၶဝ် လႆႈလူမ်ႇဢုင်ႇဢေႇ ပႃးၼၵ်းၼႃမႃးၼၼ်ႉ ၽြႃးပဵၼ်ၸဝ်ႈၸင်ႇၶႂၢင်ႉပၼ်ၵထိၼ်ႇၶဝ်ၸဝ်ႈ။ ၶဝ်ၸဝ်ႈၼႆႉ ပုထုၸိၼ်ႇၵေႃႈ ဢမ်ႇပဵၼ်သေၸဝ်ႈ၊ ရႁၢၼ်းတႃႇၵေႃႈ ဢမ်ႇပႆႇပဵၼ်ဝႃႈ မိူဝ်ႈၼၼ်ႉ။ ၵမ်းလိုၼ်းသုတ်းမႃး ၶဝ်ၸဝ်ႈ ပဵၼ်ရႁၢၼ်းတႃႇၵႂႃႇမိူဝ်ႈလႂ်ၼႆ မိူဝ်ႈၽြႃးပဵၼ်ၸဝ်ႈ ၶိုၼ်းမႃးႁေႃး ဢၼမတ္တၵသုတ်ႈၼၼ်ႉ ပၼ်ၶဝ်ၼႆ ၶဝ်ၸဝ်ႈထွမ်ႇၼၼ်ႉၼႆလႄႈ လႆႈပဵၼ်ရႁၢၼ်းတႃႇၵႂႃႇၼႆ ၵူႈၸဝ်ႈၵူႈပႃး။ ယွၼ်ႉပိူဝ်ႈသင် ၶဝ်ၸဝ်ႈၼႆႉ သမ်ႉလႆႈမႃးပဵၼ်ရႁၢၼ်းတႃႇၼႆ ၸၢတ်ႈၵွၼ်ႇဝၼ်းလင်ၼႆ ၶဝ် 30 ပီႈၼွင်ႉၼႆႉ သမ်ႉပဵၼ်တႆးၵေႃႉၵၼ် ပီႈၼွင်ႉၵၼ်ၵေႃႈဝႃႈ ၼေႃႈ သမ်ႉပဵၼ်ပီႈၼွင်ႉၵၼ် ပဵၼ်တႆးၵေႃႉၵၼ်ၼႆ ၶဝ်သမ်ႉၵႂႃႇၼႂ်းထိူၼ်ႇၸိူင်ႉၼႆၵေႃႈ သမ်ႉၵႂႃႇပျေႃႇၼႂ်းထိူၼ်ႇၸိူင်ႉၼႆၵေႃႈၼႆၼေႃႈ။ တၢင်းယၢမ်ႈၼႆႉ ပေႃးယၢမ်ႈႁဵတ်းၸိူင်ႉႁိုဝ် မၼ်းၶိုၼ်းႁဵတ်းၸိူင်ႉၼၼ် ၸွမ်းၵူႈၸၢတ်ႈၵူႈၸၢတ်ႈၼႆ မၼ်းမၢၼ်ႇမႅၼ်ႈဢႃႈ။ ၼႆႉၶဝ်ၵေႃႈမဝ်းလဝ်ႈဢေႈ သမ်ႉၵႂႃႇၺႃးၽႂ် သမ်ႉၵႂႃႇၺႃးမူတူဝ်ၼိုင်ႈၼၼ်ႉ ၼေႃႇ လွင်းပုတ်ႉထႁဝ်းပဵၼ်မူဢေႈ သမ်ႉႁေႃးတြႃးပၼ်ၶဝ်ဢေႈ ၶဝ်ၸဝ်ႈ 30 ပီႈၼွင်ႉၼႆႉ သမ်ႉၵိၼ်လဝ်ႈပႆလႄႈ ၸူးႁပ်ႉသိၼ်ႁႃႈသိၼ်ပႅတ်ႇၵႂႃႇ ဝႃႈၼႆ။ ဢၵျူဝ်းၽွၼ်းလီ ၶဝ်ႁပ်ႉသိၼ်ႁႃႈသိၼ်ပႅတ်ႇမႃး ၸၢတ်ႈၵွၼ်ႇဝၼ်းလင်လႄႈ ၸၢတ်ႈၼႆႉ ၸင်ႇဝႃႈမီးၺၢၼ်ႇၽႂ်းၽၢႆ ၽြႃးပဵၼ်ၸဝ်ႈႁေႃးတြႃး ၼိုင်ႈၵႅပ်ႉၼိုင်ႈၵမ်းၵူၺ်းၵေႃႈ ၶဝ်ႁူႉႁၼ်တြႃးၵႂႃႇၼႆၼႆႉ ၼႆႉလွင်ႈဝႃႈႁႃ ဢၼ်ဝႃႈၼၼ်ႉ တြႃးႁဝ်း ႁဝ်းလူဝ်ႇလႆႈပွင်ႇၸႂ် ယေႃးၵီႇႁဝ်းၶဝ် မႃးၶတ်းၸႂ်ၵၼ်တြႃးၼႆႉ ႁဝ်းလူဝ်ႇပွင်ႇၸႂ်လွင်ႈလႂ်ၼႆႉ လူဝ်ႇလႆႈႁႃၼႆႉ ႁႃၼႆႉမီးလၢႆမဵဝ်း သွင်မဵဝ်း ၼွၵ်ႈတူဝ်ဢၼ်ၼိုင်ႈႁေ ၼႂ်းတူဝ်ဢၼ်ၼိုင်ႈ။ ၸိူဝ်းသူၵေႃႈ ႁဝ်းႁႃ ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းတေလႆႈမႃးႁႃ ၼွၵ်ႈတူဝ် ၼႂ်းတူဝ် လူဝ်ႇလႆႈမႃးႁႃၼႂ်းတူဝ် ၽွင်းယၢမ်းမိူဝ်ႈတီႈဝၼ်းထီႉ 1 ၼႆႉတႄႉ ႁႂ်ႈၸႂ်ႁဝ်းၼိမ်ၼၼ်ႉၼႆႉ ဢွၼ်ၵၼ်ဢဝ်လူမ်းၶဝ်ႈလူမ်းဢွၵ်ႇဢေႈ ၶဝ်ႈၵေႃႈႁူႉ ဢွၵ်ႇၵေႃႈႁူႉ မွၵ်ႈၶိုၼ်း 1 ဝၼ်း 2 ဝၼ်းၼႆႉ ၶဝ်ႈၵေႃႈႁူႉ ဢွၵ်ႇၵေႃႈႁူႉၼႆႉ တွင်းၸွမ်းလူမ်းၶဝ်ႈလူမ်းဢွၵ်ႇ ၶဝ်ႈယဝ်ႉ ဢွၵ်ႇယဝ်ႉ ၼိုင်ႈ ၶဝ်ႈယဝ်ႉ ဢွၵ်ႇယဝ်ႉ သွင် ဢၢၼ်ႇ 1 တေႃႇထိုင် 10 ၼၼ်ႉၵေႃႈ 1 တေႃႇထိုင် 100 ၼႆႉ ၼႆႉႁွမ်ႁႅင်း ၵူၼ်းသိုၵ်းႁဝ်းဝႆႉၼမ်ၼမ် ႁဝ်းလူဝ်ႇၶဝ်ႈပွႆးတိုၵ်းၵိလေႇသႃႇလူင်ၼႆႉၼႆႉ မၼ်းဢမ်ႇငၢႆႈငၢႆႈၼႃႇ။ ပေႃးႁဝ်းဢမ်ႇႁွမ်ဝႆႉႁႅင်းသမႃႇထိႁဝ်းယႂ်ႇယႂ်ႇ 1 ဝၼ်း 2 ဝၼ်း ပေႃးဝႃႈၼႆၸိုင် တႃႇႁဝ်းတေသိုပ်ႇၵႂႃႇၶဝ်ႈ တင်း 15 ဝၼ်းမိူဝ်းၼႃႈၼၼ်ႉၼႆႉ ပေႃးႁဝ်းဢမ်ႇမီးႁႅင်းတဵမ်ထူၼ်ႈၼၼ်ႉ ႁဝ်းတေႁိူဝ်ႉၸႂ်ဢိူဝ်ႈၼႆ။ ၵွပ်ႈပိူဝ်ႈၸိူင်ႉၼၼ် ယေႃးၵီႇႁဝ်းၶဝ် တြႃးဢၼ်ၸဝ်ႈႁေႃးဝႃႈ ႁႃၼႆႉ မိူဝ်ႈၼႆႉ ၽွင်းယၢမ်းမၼ်းၸေးၵႂႃႇယဝ်ႉလႄႈၼႆႉ ၸွမ်းၼင်ႇဝႃႈ ယေႃးၵီႇႁဝ်းၶဝ် တေမႃးၶတ်းၸႂ်ၵၢၼ်တြႃး ႁႃတြႃး ၺႃးၼႂ်းတူဝ်ၼႆႉ တေဢွၼ်ၵၼ်မႃးႁႃတြႃးၼႆႉၵေႃႈ ႁႂ်ႈလႆႈၸဵဝ်းမီးၺၢၼ်ႇ လႅတ်းလႅတ်းၸဵဝ်းၸဵဝ်းသေ ႁူႉႁၼ်ထိုင် မၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ သိူဝ်းသႃႇ တီႈၵတ်းတီႈယဵၼ် တီႈဢၼ်ဢမ်ႇမီးၽေး ၵိူတ်ႇထဝ်ႈပဵၼ်တၢႆၼၼ်ႉ ၼင်ႇၸႂ်ယိူင်းဢၢၼ်း ယႃႇႁၢင်ႉယႃႇႁၢတ်ႇ ယႃႇၵၢတ်ႇယႃႇၵၢင်ႉ ၵူႈၶုၼ်ၵူႈၼၢင်း သေၵမ်းလူၺ်ႈတႃႉၼေႃႈ။ ဢွၼ်ၵၼ်သူင်ႇၵုသူဝ်ႇ တင်းမူတ်းတင်းသဵင်ႈ။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸႃႇဝလီႇ ဢၼၼ်ႇတသၸ်ႉၸႃႇဝလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸႃႇဝလီႇ ဢၼၼ်ႇတသၸ်ႉၸႃႇဝလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈထပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းၸၵျႃႇဝလီႇ ဢၼၼ်ႇတၸၵျႃႇဝလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၶၢမ်ႇၵုသူဝ်ႇဢၵျူဝ်း ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ၊ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းပၢၵ်ႇပၢင်ဝႆႉ ၼႂ်းမႁူဝ်ၸႂ်ႁဝ်းၶႃႈ တေႃႇတဝ်ႈႁွတ်ႈ တီႈယွတ်ႈၵျၢမ်းသႃႇ ဢမတႃႇၼိပ်ႉပၢၼ်ႇၼ တီႈၵတ်းယဵၼ် သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ သဗ္ဗီတိယော ဝိဝಜ್ႉၸန္တု သဗ္ဗရောဂေႃး ဝိနဿတု၊ မႃး တေ ဢဝ်တုၼ်ႇတရိယႃႇ သုၶီ တီႇၶႃႇယုၵေႃး ၽဝ။ ဢၽိဝႃႇတၼသီလိသ်ႉသ ၼိၸ်ႉၸင်ႇ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝုတ်ႉထၼ်ႇတု ဢႃႇယု ဝၼ်ႇၼေႃး သုၶင်ႇ ပလင်ႇ။